ၼႃႈၵၢၼ် မီးတင်းၼမ်ၶႃႈ လႄႈ မီးၵူႈၸၢဝ်းၶိူဝ်းၶႃႈၼေႃႈ။ ယွၼ်ႉ ဢမ်ႇၶႂ်ႈႁႂ်ႈၵူႈၵေႃႉ လႆႈသုမ်းတိုဝ်ႉတၢင်းၵႂႃႇ မိူဝ်ႈၽွင်း တီႈဝႃႈ သုၵ်ႉမိူင်းၵဝ်ႇ ၸိူဝ်းၼၼ်ႉၼႆႉ ႁဵတ်းၵၢၼ် ႁႃၵၢၼ်ယၢပ်ႇပေႇၸႂ်ၶႃႈ။ ၵူၺ်းၵႃႈ တိုဝ်ႉတၢင်းၼႆႉ ႁဵတ်းလႆႈၵူႈတီႈ ႁဵတ်းလႆႈၵူႈၶၢဝ်း ဢမ်ႇလိူၵ်ႈဢွင်ႈတီႈၶႃႈၼႃႈ။ ၵေႃႈ ၸင်ႇၶိုၼ်းထူပ်းၵၼ်ထႅင်ႈ ၶလိပ်ႉဝီႇတီႇဢူဝ်ႇတၢင်းၼႃႈၶႃႈ။ မႂ်ႇသုင်ၶႃႈ ဢွၼ်ၾႃႉမုၼ်ၸေႊၶႃႈ။